မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႃႇလႅဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ NUG ပိုၼ်ၽၢဝ်ႇ ႁုပ်ႈသိမ်းၶေႃႈၵႂၢမ်း ဢွင်ႇသၢၼ်းသူႉၵျီႇ ဢၼ်ယၢမ်ႈတၢင်ႇလၢတ်ႈ တီႈလုမ်းတြႃး ICJ မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2022 လိူၼ် 3 မႂ်ႇ 2 ၶမ်ႈ ပီတႆး 2116 ၼီႈ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပိုၼ်ၽၢဝ်ႇဝႃႈ တေႁပ်ႉၶၢမ်ႇဢဝ် ၶေႃႈတႅပ်းတတ်း လုမ်းတႅပ်းတတ်းတြႃး ၵူႈမိူင်းမိူင်း ICJ ၵဵဝ်ႇလူၺ်ႈလွင်ႈ ဢမူႉၶတီး ၶႃႈႁႅမ်ၽဵဝ်ႈမူၺ်ႉၶိူဝ်းၵူၼ်း ရူဝ်ႇႁိင်ႇၵျႃႇၼၼ်ႉ ၼႆယဝ်ႉ။ ဢမူႉၶတီးဢၼ်ၼႆႉ မိူင်းၵမ်ႇပီႇယႃႇ တၢင်ႇဢဝ်တၢင်းၽိတ်း မိူင်းႁူမ်ႈတုမ် တီႈလုမ်းတြႃး ICJ သေ မိူင်းႁူမ်ႈတုမ် လႆႈၵႂႃႇၶိုၼ်ႈလုမ်းတြႃးထိုင် တီႈမိူင်းၼႄႇထႃႇလႅၼ်ႇ ၼႂ်းႁၢင်ပီ 2019 ပဵၼ်ပွၵ်ႈဢွၼ်တၢင်းသုတ်း။ မိူဝ်ႈၼၼ်ႉ ဢွင်ႇသၢၼ်းသူႉၵျီႇ ဢွၼ်ႁူဝ် ၸုမ်းတူဝ်တႅၼ်းသေ ၵႂႃႇၶိုၼ်ႈႁွတ်ႈတီႈလုမ်းတြႃး ICJ ယူႇယဝ်ႉ။ ဢွင်ႇသၢၼ်းသူႉၵျီႇ တၢင်ႇလၢတ်ႈၵႄႈတူဝ် လၢတ်ႈႁႄႉၵင်ႈသိုၵ်းမၢၼ်ႈဝႆႉဝႃႈ မိူဝ်ႈၽွင်းႁဵတ်းသၢင်ႈ ၽဵဝ်ႈလၢင်ႉၼႃႈလိၼ် တီႈမိူင်းရၶႅင်ႇၼၼ်ႉ ႁဝ်းၶႃႈဢမ်ႇလၢတ်ႈလႆႈဝႃႈ တပ်ႉသိုၵ်းမၢၼ်ႈ ဢမ်ႇမီးလွင်ႈၸႂ်ႉဢဵၼ်ႁႅင်းသိုၵ်းတင်းၼမ်သေ ၽဵဝ်ႈလၢင်ႉၼႆသေတႃႉ ႁႂ်ႈပေႃးမီးၵၢင်ၸႂ် ထိုင်ၸၼ်ႉၶႃႈႁႅမ်ၽဵဝ်ႈမူၺ်ႉၶိူဝ်းၵူၼ်းတႄႉ တိုၼ်းဝႃႈဢမ်ႇမီး ဝႃႈၼႆ။ ၵဵဝ်ႇလူၺ်ႈလွင်ႈတၢင်း ဢၼ်ဢွင်ႇသၢၼ်းသူႉၵျီႇ တၢင်ႇလၢတ်ႈတီႈ လုမ်းတြႃး ICJ ဝႆႉတင်းမူတ်းၼၼ်ႉ ၼႂ်းပီ 2019 ၼၼ်ႉ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပိုၼ်ၽၢဝ်ႇႁုပ်ႈသိမ်းပႅတ်ႈသဵင်ႈသဵင်ႈ ၼႆယဝ်ႉ။ ၵူၺ်းၵႃႈ လွင်ႈႁုပ်ႈသိမ်းဢၼ်ၼႆႉ ၸွင်ႇတေမီးလွင်ႈတုမ်ႉတိူဝ်ႉတေႃႇ ၵၢၼ်ၶိုၼ်ႈလုမ်းတြႃး ICJ ၼင်ႇထုၵ်ႇမႅၼ်ႈၸွမ်းမၢႆမီႈယူႇႁိုဝ် ဢၼ်ဝႃႈၼၼ်ႉတႄႉ ပႆႇလႆႈႁပ်ႉႁူႉၸွမ်း။ လူင်ပွင်ၸိုင်ႈ NUG လၢတ်ႈတီႈသိုဝ်ႇၶၢဝ်ႇ ရွႆႇတိူဝ်ႇဝႃႈ လုမ်းတြႃး ICJ မီးလွင်ႈၵပ်းသိုပ်ႇၵၼ်တင်း လုမ်းၽွင်းတၢင်သိုၵ်း ၶွင်ႇသီႇသိုၵ်းမၢၼ်ႈ တီႈဝဵင်းပရႃႇသႄႇ မိူင်းပႄႇၵျီႇယမ်ႇ ၼႆယဝ်ႉ။ မိူၼ်ၼင်ႇၼၼ် ၶႂ်ႈႁႂ်ႈၶိုၼ်ႈလုမ်းတြႃး ICJ ၵပ်းသိုပ်ႇၵၼ်တင်း ဢူးၵျေႃႇမူဝ်းထုၼ်း ၽွင်းတၢင်မိူင်းႁူမ်ႈတုမ် ၼႂ်းၸၢတ်ႈၸိုင်ႈလုမ်ႈၾႃႉလႄႈ ၽူႈမီးပုၼ်ႈၽွၼ်း လူင်ပွင်ၸိုင်ႈ NUG ပႃး ၼႆယဝ်ႉ။ ပေႃးထိုင်မႃးဝၼ်းထီႉ 21 ထိုင်ဝၼ်းထီႉ 28 လိူၼ်ၾႅပ်ႇဝႃႇရီႇ ပီ 2022 ၼႆႉၵေႃႈ မိူင်းႁူမ်ႈတုမ်လႄႈ မိူင်းၵမ်ႇပီႇယႃႇ တေလႆႈၵႂႃႇၶိုၼ်ႈလုမ်းတြႃး ICJ ထႅင်ႈယူႇယဝ်ႉ။ ၵၢၼ်ၶိုၼ်ႈလုမ်းတြႃး ICJ ပွၵ်ႈၼႆႉ ၶဝ်ႈတူၺ်းလၢႆႉၵမ်းသိုဝ်ႈလႆႈတီႈ UM Web TV ၸၢတ်ႈၸိုင်ႈလုမ်ႈၾႃႉလႆႈယူႇ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႃႇလႅဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။